ဢူၺ်း ၶိုၼ်ႈမႃးၵေႃႈ တိၼ် ၽၢႆႇၼႂ်းၼမ်ႉၶႂ်ႈ ၽၢႆႇၼႂ်းၼမ်ႉသၢႆလိူဝ် ၼေႃႈ။ ၽၢင်ၽၢႆႇၼႂ်းၼမ်ႉသၢႆလိူဝ် ၽၢင်ၽၢႆႇၼႂ်းၼမ်ႉသၢႆလိူဝ်။ ဢူဝ်ႈ ၽၢင်ၽၢႆႇၼႂ်းၼမ်ႉသၢႆလိူဝ်။ ၸႅတ်ႈၸႅတ်ႈၼႆႉၵေႃႈ ဢဝ်မႃးတွႃႇလႄႈ ဝႃႈ သိုပ်ႇမိူဝ်းၵၼ်ၽၢႆႇၼိူဝ်ၼႆႉ။ တေမူၺ်းယႃႇမႃးၼေႃႈ။ တင်းၸႅတ်ႈၸႅတ်ႈၼႆႉၶႃႈ။ လၢႆပီမိူင်းၵေႃႈ လၢႆပီမိူင်းၵေႃႈ ပိူၼ်ႈတေပဵၼ်ၽြႃးလူး။ ဢေႃႈ ၼႆႉယၢႆႉမႃးလႃႈ။ တူႈၽူင်း ဢၢမ်းသီႇလူး။ ၸႂ်ႈလႃႈ။ ဢၢႆႈၽူင်းမႃး တူင်ႇလူင်းယႃႈလူး။ တေဢဝ်လႄႈ။ ဢေး ႁေး ႁေး မလူဝ်ႇၼႆႉ ၼူၼ်းယူႇတွင်းပၢၵ်ႇမႃး။ ၶဝ်ႈၶႃ ၶဝ်ႈၶႃၵၼ်တိၵ်းတိၵ်းဢႃႈ။ မၼ်းတၢႆၵႄႈၼၢဝ်ဢႃႈ ႁၢႆသေ ၸႃႉ ၵိုတ်းလုပ်ႇၼၼ်ႉၼႃႇ။ ၼႆႉလႃႈ။ ဢေႃႈ ထၢႆႇဝၼ်းၼႆႉၼႆႉ သႅင်ပူဝ်ႇၼႆႉ ပီႈသၢဝ်သူၶႂ်ႈလႆႈဝႃႈၼႆ။ ၵူင်းတႃႇယႃႇ ထမႆးဝိၼ်ႇတိင်ႇယူဝ်း။ ယင်းလႃႈ ၶဝ်ထဵင်ၵၼ်ၼႃႇ။ တိူင်းႁဵတ်းပေႃးတၢႆၵေႃႈ ၶဝ်ယွင်ႈဢဝ်လႆႈၼႄႇ။ ၶဝ်ၽွၵ်ႈတၢင်းၼၼ်ႉမႃး တၢင်းဝၢၼ်ႈၶဝ် ၸိူင်ႉၼႆ ပဵၼ်မႃးၵေႃႈၼေႃႈ။ ပဵၼ်မႃးတၢင်းဝၢၼ်ႈၶဝ် ဝၼ်းၵူၼ်းၶိုၼ်ႈၵၼ်ၼႆၵေႃႈ ဝၼ်းပႆၶိုၼ်ႈၸွမ်းဝၢၼ်ႈၶဝ်။ ဝၢႆးလိူၼ်ၸိူဝ်းၼႆႉ တေပဵၼ်မၢၵ်ႇႁိၼ်ၼႆႉ။ လိူၼ် 5 ပီမႂ်ႇ 5 ၶမ်ႈ ပိူၼ်ႈၶိုၼ်ႈယူႇ ၸိူဝ်းၼၼ်ႉ။ တီႈၼႆႈၼၼ်ႉၼႃႇ။ ဝၼ်းၶိုၼ်ႈၸွမ်းဝၢၼ်ႈၶဝ်။ ၽၢႆႇၼႆႉၼႃႇ။ ဢေႃႈ ပိူၼ်ႈမႃးႁႃႉ။ ဢေႃႈ ၵႃႈၼႆႉၼႆႉ မႃးပႆႇလႆႈၶႃႈလႄႈ မိူဝ်ႈလိူၼ် 5 ၼႆႉ လႆႈၵႂႃႇတၢင်းၼိူဝ်ၼႆႉၼေႃႈ။ မိူဝ်ႈလဵဝ် တဵမ် ၵႃးၼႆႉ ၽႂ်မႃးၸဝ်ႉႁေ မႃးဝႆႉတၢင်းၼွၵ်ႈ ႁဵတ်းၸၢင်ႈဢွၵ်ႇမိူဝ်း။ ဝႆႉၼၼ်ႉၼႃႇ။ လူဝ်ႇဝႆႉတၢင်းၼွၵ်ႈ ပၢႆၶဝ်ႈမႃးဝႃႈၼၼ်။ ႁႂ်ႈၼႆႉ ပျေႃႇၸႃႉမႃးၼေႃႈ။ လီ။ မႃးသူႇၽူင်းပဵၼ်ဢၵိတ်ႉလႄႈ။ ဢေး ႁႃး ဢေး ၵူဝ်လႆႈတိၼ်ၼီႈသိတ်ႉ တႃႇလွႆး တႃႇလွႆးလႄႈ။ ႁဝ်းလႆႈမလႃႇ ႁဝ်းလႆႈမလႃႇ ႁဝ်းလႆႈပျေႃႇလႆႈပႃႇ သိတ်ႉၶျၢမ်းတႃႇ။ ပႅတ်ႉထရီႇဢႃႈ ပျေႃႇ ပျေႃႇ ပျေႃႇလႄႈ မေႃး။ ဢူဝ်ႈ တီႈမႃး ဢမ်ႇလႆႈမႃး ပွမ်ၼႃႇ။ ႁၢမ်ႈႁွင်ႉၶမ်းမူၼ်မႃး။ ၶမ်းမူၼ်ၼႃႇ ၶမ်းမူၼ်။ ၶုၼ်ၼႃႇ လႃႇလူၺ်ႈယႃႇလႄႈ။ ႁႃး ပၢႆၼိုင်ႈၼႄႇ။ လႆႈၵွပ်ႈၶိုၼ်ႈၼႃႇၼႄႇ။ ၼႆႉ ၸႂ်ႈႁၼ်ၵွပ်ႈၼႆၵႃႈ။ ဢေႃႈ မိူဝ်ႈလဵဝ်ၼမ်ႉၶိုၼ်ႈလႄႈ။ ၵွပ်ႈဢႃႈ ၵွပ်ႈၵူၼ်း။ ၵေႃႈထၢႆႇဝီႇတီႇဢူဝ်ႇ တေႁႂ်ႈထၢႆႇႁႃႉ။ ၵႃႈႁိုဝ်ဝႃႈ သၽီႇတႄႉၵေႃႈ ၶႅမ်ႉ။ ဢူဝ်ႈ ၼႂ်းမၢၵ်ႇႁိၼ်တူင်ႉတူင်ႉၼႃႇ။ ၵူၺ်းၸၼ် ငႃးႁႃယၢႆႉ ၸိင်ႇဢႃႈ။ ဢမ်ႇၸၼ်မႃးၵႂႃႇ။ ဢေး ဢူဝ်ႇၶေႇ။ ယင်းၼႆႉ တွၼ်ႈလႄႈ ယင်းၼႃႇပီႈ။ ဢူဝ်ႇၶေႇ။ တွၼ်ႈလူၺ်ႈယႃႇလႃႇ လၢၼ်ႉသီႇလႃႇ။ လၢၼ်ႉသီႇလႃႇ။ တီႈပႃးၵႃႈၼႆႉ တွၼ်ႈမႃးလႄႈ။ တီႈ ဢေး ႁူဝ်ပႅတ်ႈလႃႇ။ တီႈပေႃးတႄႉမႃးလႄႈ။ ဢူဝ်ႇၶေႇ။ ယဝ်ႉ ယဝ်ႉ ၸၢၼ်ၵေႃႈမႃး။ ငႃးႁႃယၢႆႉပီႈ။ ၵမ်းၼႆႉ ဢိူဝ်ႈ ၵမ်းၶိတ်ႇ ၵမ်းၶိတ်ႇ။ ၵမ်းၶိတ်ႇထႅင်ႈ။ ဢိူဝ်ႈ ၵိုင်ႇယိင်းလွင်းၶႂ်ႈလႆႈ။ ၵွႆး။ ပူၼ်ႉၶွင်ဢူၼ်ႈလၢႆးၼႃႇ သွင်ၼႆႉၶိုၼ်းလႆႈၼႆႉ။ ဢူဝ်ႈ မၼ်းၼႃႇ။ ဢိူၺ်း မၼ်းထၢင်ႇလႆႈၸၢၼ်ႁၢင်ႈ ႁၢင်ႈၸွမ်းမီး ပိူၼ်ႈလႆႈႁႅင်းၵႂႃႇၶၢဝ်ႇ ပေႃးမီးဢၼ်ၼႆႉ။ ပီႈၼွင်ႉမီး မၼ်းၸိူင်ႉႁွင်ႈၼမ်ႉ ပိူၼ်ႈႁဵတ်းဝႆႉၼႃႇ။ ၵေႃႈတိုၼ်းလႄႈႁဝ်း တင်းယိင်းတင်းၸၢႆး ဢိူဝ်ႈ ပီႈၼွင်ႉတႆး။ ႁဝ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်။ B12 B12 B ဢိူဝ်ႈ ၸႂ်ႈဝႃႈ ၵွမ်ႉ ၼၼ်ႉၼႃႇ ဢူဝ်ႇၶေႇ ဢမ်ႇပေႃးၶဵဝ်။ ၸႂ်ဢၢႆႈတေဢမ်ႇသိူဝ်း ၸႂ်မႂ်းတေဢမ်ႇမိူဝ်း ၵမ်းၽွင်ႈၼႆႉဢႃႈ။ ဢိူဝ်ႈ သင်ၼႃႇမႃး။ သၽႃႇဝဢၼ်ပဵၼ်ဝႆႉ။ ၸႂ်မႂ်းတေဢမ်ႇသိူဝ်း။ ဢေႃႈ မီးၼၢမ်ဢီႈ မီးၼၢမ်ဢီႈ ၼႆႉၼၢမ်ၼႆႉ ဢမ်ႇၸႂ်ႈ ဢမ်ႇၸႂ်ႈ ႁႃႉလႃႉလႃႉ ႁႃႉလႃႉလႃႉ ႁႃႉ ႁႃႉ ထၢမ်ႁႃႉ။ ဢီႈသင်ဝႃႈ။ ၵဝ်ဝႄႈလီလီၵေႃႈ ႁႃႉ ၼႆႉ ၵေႃႈယင်းမီးမၢႆၽူၵ်း ႁူႉ။ ၵုၵ်ႉၵုၵ်ႉဝႃႈ။ မူႇပေႇ မူႇပေႇၼင်ႈပေႃႈ။ လုၵ်ႉပၼ်ႇၼႆ။ ၵဝ်ဝႃႈ ဢီႈမူႇဢွင်ႇငွၵ်ႈၼၼ်ႉ ၸႂ်ႈၼႆၼႆႉ တႄႉႁႃႉ။ ၵဝ်ဝႃႈ ငွၵ်ႈငွၵ်ႈၼႆႉ ငႃး။ မူႇႁွမ်ၼႃႇ ၵွင်ယႃႉၸၢင်ႈ ႁွမ်လႄႈၵၼ်။ ပဵၼ်ဢႃႈ မၼ်းတေသႃႇလႄႈ ၸႂ်ႁႂ်ႈၼႃႇ သႃႇ။ မႃးလႄႈ တူၵ်းၶႃႈ တူၵ်းၶႃႈ။ တၢင်းလႂ်တၢင်းယၢဝ်းမႃး။ ဢၼ်ၼႆႉ ဢဝ်ယူႇမၼ်း။ လၢႆလၢႆလၢႆယဝ်ႉၼႃႇ။ ပုၼ်ႉ ပဵၼ်ၼႃႇ ပဵၼ်ၼမ်ႉလၢႆဢႃႈ၊ ဢၢပ်ႇၼမ်ႉလၢႆဢႃႈ။ ၼႆႉပဵၼ်ဢၢပ်ႇတီႈလႂ်။ မၼ်းလႆႈလႃႇဢႃႈ။ လႃႇလူးဢႃႈ ၼႆႉမၼ်းလၢႆ။ ဝႃႈတႄႉ။ ၵူၼ်းလူင်မၼ်းလၢႆဢႃႈ။ ၵူၼ်းလူင်မၼ်းဝႃႈ ၶလေးသႄႉလူမ်ႉယဝ်ႉ ၶလေးသႄႉလူမ်ႉယဝ်ႉလႃႈ။ ႁဝ်းလႃႈ လူႇၸဵပ်းၵႃႈလႄႈ သႄႉလူမ်ႉယဝ်ႉဢူဝ်ႈ။ ႁဝ်းလႃႈ ဝႃႈတႄႉဢႃႈ။ ႁဝ်းလႃႈ ၼင်ႈၼႆႉ မႅၼ်ႈၼႃႇတီႈလူးလွင်ႈ မႄႈဢူႈ တၵ်ႉတႃႇလႄႈ ယႃႇလႄႈမႃး။ တၵႄႇ သၼ်ၸီႇလႄႈ မႄႈဢူႈ။ တၵႄႇ ၸဝ်ႈတူၼ်ႈၼိမ်မႃး သဵင်ႈၶေႃႈလႃႈ သၼ်ၸီႇ။ တၵႄႇလႃႈ ပျေႃႇဝႃႈ ဢူဝ်ႈ။ မႂ်းပူႇမႃးလႆႈၸီႇလႄႈလီ တေႃႈလႄႈလီ ၶေႃႈလႄႈလႄႈ တေႃႈလႄႈလီ ၶေႃႈမႃးဝႃႈ ဢူၺ်း ၶေႃႈ ဢႃႈ မႃးလႄႈ ၽူႈၼႆႉ ၶေႃႈလႄႈလႄႈၼေႃႈ မိူင်းပွၼ် တူဝ်မႃးလၢဝ် တူဝ်ပႆသၢမ်သိုဝ်ႈ ဢၶိင်ႇပႃးဝႆႉ ပႆႇဢမ်ႇႁဵတ်းၼႆတူၺ်း။ ဢၶိင်ႇမႃးႁူဝ် ပႆသၢမ်လူးၼေႃႈ။ ဢဝ်တႄႉ မႂ်းပုၼ်ႈလႆႈသီႇ မႃးၶႄႈ ဢဝ်လႄႈ ပႆလႄႈ ၶေႃႈလႄႈလူးလႃႈ။ ဢေႃႈ ၶေႃႈလႄႈလႄႈ ဢူဝ်ႈ။ တႄႉလႄႈ ၶေႃႈလႄႈယူႇ။ မၼ်းၽိတ်းတီႈၼႃႈလၢႆၼေႃႈ တီႈမႃးထၢႆႇ ၼႆႉမႃးပဵၼ်ႇၶိင်ႇ မႃးပဵၼ်ႇၶိင်ႇၼေႃႈ။ ဢၢပ်ႇဢွၵ်ႇလႆႈမူတ်း ၵျွၵ်ႉ ၵျွၵ်ႉသေၼႆႉၼႃႇ လႆႈမူတ်း ၼင်ႈယိင်းၼႆႉလႆႈ ၼင်ႈယိင်းပိူၼ်ႈပႃးၼႃႇ။ ပိူၼ်ႈၼႆႉ ဢမ်ႇႁၢမ်ႈၵၼ်ၵူၺ်းၼႃႇ ပေႃးဝႃႈႁတ်းၵေႃႈ ၸပ်းလႆႈလႆႈ ၼင်ႈယိင်း ၶၼ်ယိင်းၶဝ် ႁွင်ႉမၼ်းၼွင်ႉၸဝ်ႈ ၶဝ်လႆႈၶဝ် ၼွင်ႉၵေႃႈမီး ၼၼ်ႉမီး ၸဝ်ႈသၼႃႇၼႃႇ ဢူႈ သႃႇသၼႃႇမီးၼႆၵႃႈ လၢၼ်ၼႆႉ ယင်းၵေႃႈဢမ်ႇၸႂ်ႈ ၼွင်ႉတႄႉၵေႃႈ ၸိုဝ်ႈၼၼ်ႉၼႃႇ ယင်းၸိုဝ်ႈ ၼွင်ႉ ၼွင်ႉၸိုဝ်ႈၼႃႇ ဢူဝ်ႇၶေႇလႃႈ တူၺ်းၼႃႇ တူၺ်းၼႆႉမႃး ပျေႃႇမႃးတီႈလဵဝ်လူး လႄႈ လႄႈ ဢီႈလႃႈ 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 ဢီႈလႃႈလူး ၵွင်ႉမီးၼႃႇၼေႃႈ ဢမ်ႇသႄႉ ဢီႈလႄႈၼေႃႈ ႁႃႉ ဢေႃႈလႃႈ ၶႅမ်ႉႁႂ်ႈပိူၼ်ႈၸူမ်းတီႈမိူင်းပွၼ်ၼၼ်ႉ ဢၢႆႈ ယဝ်ႉၵၢင်ဢွၵ်ႇၼႆႉ ဝီႇတီႇဢူဝ်ႇၵေႃႈ ဢမ်ႇၵႂႃႇတိၵ်းတိၵ်းလႃႈၼႆႉ ၶဝ်တၼ်းၼဵၵ်းလႃႈၼႃႇ မႃး မႃး မိူဝ်း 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 ဢူဝ်ႈ ၼႆႉပိူၼ်ႈဢၢပ်ႇဝႃႈၼၼ်ႉၼႆႉ ဢၢပ်ႇၼႄသူ ၵူႈသုမ်းႁတ်းဢၢပ်ႇၼၼ်ႉ ၼႆႉ ၼွင်ႉၽိတ်းၼၼ်ႉၼႃႇ ၽိတ်းလမ် ၼႃႇ ဢဝ်ၽိတ်း ဢေႃႈ ၼၼ်ႉလႄႈ ၵေႃႈထၢမ် တႃႇတေသဝ်း ပၢၼ်ပၢၼ် ဢူဝ်ႇၶေႇ တီႈႁႃၽူႈဢွၵ်ႇဝႆႉၵွၼ်ႇၼေႃႈ။ ၵွပ်ႈၽူႈၸုၵ်းလဵဝ်ၵွၼ်ႇၼႃႇ။ ၵၢၼ်တေၵႂႃႇလိၼ်ပွၵ်ႉတႅၵ်ႇၼႆၶႃႈ။ ဢူဝ်ႈ။ ၸိတ်ႉ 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 ၸိတ်ႉ။